ၵႂႃႇၸၢႆႇၵၢတ်ႇၸွမ်းမႄႈႁဝ်း တီႈၼႂ်းဝဵင်းၶႃႈ။ ၵေႃႈထၢမ်မႃးၼမ်တႄႉတႄႉဝႃႈ ၶႃႈယူႇလႃႈသဵဝ်ႈယူႇပွၵ်ႉလႂ်ၼႆၶႃႈ။ ၶႃႈယူႇတီႈဝၢၼ်ႈၵူၺ်းၶႃႈ တေပဵၼ်ဝၢၼ်ႈၵုင်းသၢၼ်ၼႆၶႃႈ။ တေၵႆဝဵင်းယူႇမွၵ်ႈ 9 လၵ်းၶႃႈၼေႃႈ။ 9 လၵ်းၵေႃႈ ၼင်ႈလူတ်ႉမႃးၵေႃႈ တေပဵၼ်ယူႇမွၵ်ႈၶိုင်ႈၸူဝ်ႈမူင်း။ ၵႂႃႇသိုဝ်ႉမၢၵ်ႇၸွၵ်းမႃးၶႃႈဝႃႈၼႆ။ ႁူၵ်းလုၵ်ႈၼႆႉ 1500 ၼႆဝႃႈၼႆလူး။ မိူၼ်တင်းၼႆႉ မိူဝ်ႈႁဝ်းၵႂႃႇမိူင်းထႆးၼႆႉ 10 ၼႆႉၵေႃႈ 1000 ၵူၺ်းၶႃႈ။ ၼႆႉ လႆႈႁူၵ်းလုၵ်ႈ 1500 ဝႃႈၼႆ။ တိုၼ်းၶၼၢတ်ႈၶႃႈမႄႈ။ ၶၼၢတ်ႈယဝ်ႉ။ တူဝ်ႁဵတ်းၸဝ်ႈသူၼ်ႁႂ်ႈၵႄႈဝၼ်းၼၼ်ႉ။ မၢၵ်ႇၵႃႈၼၼ်ႉ မၢၵ်ႇပေႃးမၢၵ်ႇ။ ဢေႃႈ ဢွၼ်ၼွင်ႉၸၢႆးမႃးၶိုၼ်ႈႁူင်းယႃ။ ၽႂ်သေႁူႉဝႃႈၼႆ တီႈႁႂ်ႈႁူႉၵေႃႈမႃးႁူႉ။ ၼႆႉၵေႃႈတေၶီႇတူင်ႇပဵင်းၶႃႈ၊ ၶီႇတူင်ႇပဵင်းၵႂႃႇလႄႇၵၢတ်ႇလွႆယဵဝ်ႈ။ ၵမ်း ၶေႃၸိပ်းဝႆႉလီလီ လူဝ်ႇယိပ်း။ ၶုၼ်မုၵ်ႉဢုၺ်ႁူဝ်ႁဝ်း လႆႈႁူႉၵၼ်ၵႂႃႇ။ ဢၼ်ႁၼ်ယူႇၼႆႉ တေပဵၼ်သဵၼ်ႈတၢင်းၵႂႃႇၵၢတ်ႇလွႆယဵဝ်ႈၶႃႈဢေႃႈ၊ တေပဵၼ်ၼႂ်းၵႄႈၵၢင်ဝဵင်းလႃႈသဵဝ်ႈၵမ်းလဵဝ်ယဝ်ႉၶႃႈ။ ဢၼ်ၼႆႉၵေႃႈ တေပဵၼ်ၵျွင်းၵၢင်ဝဵင်း ၵျွင်းၵၢင်မိူင်း တီႈလႃႈသဵဝ်ႈၶႃႈ။ လုၵ်ႉဢဝ်တီႈၽင်ႇတၢင်းၼႆႉႁႄႉၵေႃႈ ႁၼ်ၵႂႃႇ လူတ်ႉသၢမ်လေႃႉ။ တေၸႃႉမႃးလႄႇၵၢတ်ႇ ပွၼ်ႈတၢင်းသုတ်းလႄႈၼႆ ပိူင်ႈတႃဝႆႉ ဢိတ်းဢိတ်းဢွတ်းဢွတ်းၶႃႈ။ ဢၼ်ၼႆႉၵေႃႈ တေၽႅဝ်ဝႆႉတီႈၵၢတ်ႇလွႆယဵဝ်ႈယဝ်ႉၶႃႈဢေႃႈ။ တေ ၵၢတ်ႇလွႆယဵဝ်ႈ တီႈၵၢတ်ႇလႃႈသဵဝ်ႈၶႃႈၼႃႇ၊ တီႈလွႆယဵဝ်ႈၵေႃႈ တေပဵၼ်မွၵ်ႈၶၼႆႉၼိုင်ႈၶႃႈ။ ၼႆႉၵေႃႈ တေပဵၼ်တၢင်းၶိုၼ်ႈၵႂႃႇမၼ်းၼႆ သဵၼ်ႈတၢင်း တွၼ်ႈတႃႇႁဝ်းၶႃႈ တေၵႂႃႇၵိုတ်းလူတ်ႉ။ တေယဝ်ႉပလဝ်ႈလႄႈၵေႃႈ။ 5000 ပီႈလႄႈၼေႃႈ။ ႁႃး။ 5000 ပီႈလႄႈၼေႃႈ။ 5000။ 5000 ဝႃႈမႄႈ။ ဢူဝ်ႈ ၵႃႈတူင်ႇပဵင်းၼႆႉ ၶဝ်ယွၼ်းလမ်ႉ 5000 ၼႆဝႃႈ တႄႉလူး။ တႄႉတႄႉမၼ်းၼႆႉ ၼိုင်ႈၵေႃႉ 1000 ဢႃႈ။ ၵႃႈတူင်ႇပဵင်းၼႆႉ မိူဝ်ႈႁဝ်းလူတ်ႉသၢမ်လေႃႉၶႃႈၼႃႇ ၵႃႈမႄႈၵႂႃႇမူတ်း မိူၼ်တင်းၼႆႉ မိူဝ်ႈ 3 ပီၼႆႉ ၼိုင်ႈၵေႃႉ 200။ ၽိူဝ်ႇဝႃႈၼၼ်ယဝ်ႉၼႆ ၽိူဝ်ႇဝႃႈၼၼ်ယဝ်ႉၼႆ ၶဝ်မႃးယွၼ်းႁဝ်းႁႄႉၵေႃႈ ၶိုၼ်ႈမႃးသွင်ၵေႃႉၼႆ ယွၼ်း 5000 ၼႆလႄႈ မႄႈႁဝ်းၸဝ်ႈဝႃႈ ႁဝ်းယၢမ်ႈၶိုၼ်ႈမႃး ၼိုင်ႈၵေႃႉ 1000 ၼႆ ဢဝ် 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 ၼႆဝႃႈ။ ပေႃးဝႃႈပဵၼ် ဢမ်ႇပႆႇႁူႉသေႁႄႉၵေႃႈ ၶိုၼ်ႈမႃးလွႆယဵဝ်ႈတႄႉ ၺႃးၵိၼ် 5000 ၼႄႈၼွၼ်းၶႃႈ။ ၶဝ်ယိတ်ႉ ၶဝ်ယိတ်ႉၼႄႈၼွၼ်းၼႃႇ။ လႆႈၵေႃႈ လႆႈႁူႉဝႆႉ တီႈၵၢတ်ႇလႃႈသဵဝ်ႈလူင်ၶႃႈၼႃႇ၊ ၵၢတ်ႇလွႆယဵဝ်ႈ ၵၢတ်ႇလႃႈသဵဝ်ႈလူင်ၸႂ်ႈ။ လုၵ်ႉဢဝ်တီႈပၢဝ်ႇၵျွင်းၵၢင်မိူင်း ၶိုၼ်ႈမႃးၵႄႈ။ ဢူဝ်ႈ လႄႇၵၢတ်ႇလွႆယဵဝ်ႈၶႃႈ။ ၵႂႃႇတၢင်းၼႆႉ ၵႂႃႇၶိုၼ်ႈၵႂႃႇတၢင်းၼႆႉၵေႃႈ ၶိုၼ်ႈၵႂႃႇမူတ်းၼေႃႈ။ ၼႆႉပဵၼ်ၵၢတ်ႇလွႆယဵဝ်ႈၶႃႈ။ ပီႈၼွင်ႉလႃႈသဵဝ်ႈ ဢၼ်ၵႂႃႇယူႇတီႈတၢင်ႇမိူင်းႁႄႉၵေႃႈ ၸူဝ်ႈၶၢဝ်းတၢင်ႇတီႈဝႆႉၼႆ တၢင်ႇတွင်းၶႃႈႁိုဝ်။ ၼႆႉပဵၼ်ၵၢတ်ႇလွႆယဵဝ်ႈ တီႈဢၼ်မီးပူမီးပႃၶႃႈၼႃႇ၊ မီးၵုင်ႈ ၼႆႉ တၢင်းၼႆႉတေမီးတူၼ်ႈမွၵ်ႇၶႃႈၼႃႇ။ မႄႈပိူၼ်ႈၶၢႆတေႃႇႁႃႉ၊ ၵေႃႈႁၼ်တေႃႇႁိမ်းၼၼ်ႉလႄႈႁႃႉ။ ဢေႃႈ ၼႆႉ ၶဝ်ႈတမ်ငႃး ၶဝ်ႈပုၵ်ႉ ၶဝ်ႈပုၵ်ႉ ဢေႃႈ ၶဝ်ႈပုၵ်ႉ ၶဝ်ႈပုၵ်ႉၶႃႈ။ တီႈဢေႃႈၶႃႈ ဢေႃႈၶႃႈ ဢဝ်ဝၢၼ်ၼႃႇလုၵ်ႈ။ တၢင်းၼႆႉ တေမီးတူၼ်ႈမႆႉႁႄႉၼႆ မိူၼ်တၢင်းၼႆႉ ပိူၼ်ႈၶၢႆႁႄႉ ပဵၼ်ထူဝ်ႇၽူႈယၢၼ် ပဵၼ်ၽၵ်းသူမ်ႈယၢၼ်လၢႆလၢႆ။ ၵႃႈမႄႈႁၵ်ႉၶဝ် တီႈႁိမ်းၼႆႉဢဝ်ယဝ်ႉ။ ၵႃႈတီႈၼၼ်ႈၼႃႇတေႃႈ ၵႃႈၼၼ်ႉ ၵႃႈၼၼ်ႉၼေႃႈ ၵႃႈၼႆႉႁႃႉ ၵႃႈၼႆႉၼေႃႈ။ ဢူဝ်ႇၶေႇ ၼႆႉပဵၼ်ၵၢတ်ႇၽၵ်းၶဵဝ်ၶႃႈၼႃႇ။ ဢူဝ်ႈ ၶၢႆၸေးၶၢႆၸိုင်ႈ ၼင်ပွင် လပ်းသိင်ႇဢီးထဝ်ႈၼႆႉ တၢင်းၾႆးၵေႃႈ ဢမ်ႇပေႃးမႃးႁႄႉၼႆႉ ပဵၼ်ၽၵ်းၶဵဝ်လၢႆလၢႆ။ ၸိူင်ႉၼႆ မိူၼ်တၢင်းႁဝ်းလႆႈမႃးသိုဝ်ႉၶဝ်ႈမုၼ်းႁႂ်ႈၵေႃႈ မိူဝ်းၶၢႆၼႃႇ မိူဝ်းမႃးၵိုတ်းၵႃးတင်းမူတ်း။ ၸိူင်ႉၼႆ ၼႆႉပဵၼ်တီႈႁဝ်းလႅၼ်ႈ တဵင်ႇၵုၼ်ႇႁႂ်ႈလႄႈ လႄႈဝႃႈ မႃးသိုဝ်ႉၵုၼ်ႇ ၼိုင်ႈပွၵ်ႈ ၼိုင်ႈပွၵ်ႈၼႆလႄႈ မၼ်းငၢႆႈငၢႆႈ လႆႈတဵင်ႇႁႂ်ႈၵေႃႈ ၵႂႃႇတွတ်ႈၵႃး မၢင်ပွၵ်ႈ ၵႂႃႇၵိုတ်းႁိုင်ၼႃႇလႃႈၼႆ မေႃတေႃႇပီႈၵႄႇမႃးတီႈ ဢူဝ်း ပႃႇၵဵင်ႇႁႃႉၼႄႇ သိုဝ်ႉႁႃႉၼႄႇ ဢူဝ်း ႁႃတိဝ်ႉတိဝ်ႉ ဢႃႇလႃႇလႃႇ ပႃႇၸိင်ႇၶဝ် ၶမ်းၵီႇၶႃႈ ႁႃတိဝ်ႉတိဝ်ႉ ဢေႃႈ မိူဝ်ႈၽုၵ်ႈၼၼ်ႉၼေႃႈ ဢူဝ်ႇၶေႇ မႃးယႃႉၵူၼ်းဝၢၼ်ႈလဵဝ်ၵၼ်ၶႃႈ ၶႃႈ တေၵႂႃႇတၢင်းၼႂ်း ပႆဢဝ်ဢႃႈ။ ၼၼ်ႉတေပဵၼ်တီႈၼႂ်းၵၢတ်ႇ လွႆယဵဝ်ႈ တီႈမီးၶူဝ်းတႆးဝႃႈ သွင်သဵင်ၸိူဝ်းၼႆႉ ၼမ်ၼႃႇၶႃႈၼႃႇ တီႈၼႆႈ။ မႃးသိုဝ်ႉဢၼ်သိူဝ်ႇႁိူၼ်းၶႃႈ သိူဝ်ႇၵိုၼ်းႁိူၼ်းဝႃႈၼႆႉ လိူၵ်ႈၵႂႃႇပဵၼ်သီလမ် သီၶၢဝ် သိုဝ်ႉမႃးႁေႃၵူႈၽိူင်း တေမိူဝ်းၶၢႆၼႆၶႃႈ ၼၼ်ႉ လိူၵ်ႈယွၼ်ႉလိူၵ်ႈထႅင်ႈ သဵတ်ႈၵျၢင်ႇၽႄၸႂ် မႄႈႁဝ်းၼႆႉလႄႈ ၾႆးမွတ်ႇ ႁႂ်ႈၵေႃႈလပ်းသိင်ႇၽိုတ်ႉၽိုတ်ႉ ၼႆႉၶဝ်ၵေႃႈၸႂ်ႉတိုဝ်းၾႆး မၢၵ်ႇၾႆးၵမ်ႈၽွင်ႈယူႇၶႃႈ။ ၵိၼ်ၸၢင်ႈၵၼ် ၼိုင်ႈဝၼ်း ႁမ်ႉလႆႈ 6,000 ၶႃႈဝႃႈ။ ဢၼ်ပဵၼ်မၢၵ်ႇၵႅမ်ႈၶွင်ႇၼႆႉ ႁမ်ႉ 10 လုၵ်ႈ ဢေႃႈ 11 လုၵ်ႈၼႃႇ 10 လုၵ်ႈၼႆႉ 5,000 ၼႆၶႃႈဝႃႈၼႆႉ။ ပေႃးဝႃႈၵႂႃႇၵိၼ်ၸိုင် ၸၢင်ႈပိူၼ်ႈမႃးဝၼ်း ႁႂ်ႈၵေႃႈမႃးသိုဝ်ႉၵိၼ်မၢၵ်ႇၵႅမ်ႈၶွင်ႇႁႄ 10 လုၵ်ႈၵေႃႈ မူတ်းပိတ်းယဝ်ႉၶႃႈဝႃႈ ႁႅင်းဝၼ်းတႃႇဝၼ်းၼိုင်ႈ။ ၶၼ်ၵုၼ်ႇမိူင်းႁဝ်းလႆႈလႄႈ ၵိၼ်ၶဝ်ႈသွႆးၶႃႈ။ တီႈၼႆႈၵေႃႈ လၢၼ်ႉတီႈၼႆႈ တေပဵၼ် ပေႃးႁဝ်းမႃးသိုဝ်ႉ ၵၢတ်ႇၼႆ ႁဝ်းတေၵႆႉၵႆႉမႃးသိုဝ်ႉတီႈပႃႈပႃႈၶႃႈ တႃႇသေႇ။ ၽၵ်းသူမ်ႈၶဵဝ်ၵေႃႈ ဝၢၼ်ပဵၼ်ၸႂ်ၶႃႈ၊ ၶဝ်ႈသွႆးၵေႃႈ ဝၢၼ်ၼႃႇၶႃႈ တီႈၼႆႈ။ တေပဵၼ်တီႈၼႆႈ ၵၢတ်ႇၽၵ်းၶဵဝ် တီႈလွႆယဵဝ်ႈၶႃႈ။ ၶိုၼ်းမႃးၵိၼ်ထႅင်ႈ ဝၢႆးသေ 3 ပီပူၼ်ႉမႃး။ ၶိုၼ်းမႃးၵႆႇၼႆၶႃႈ။ ၶႃႈ လူးပဵၼ်ၶဝ်ႈသွႆးတႆးၶႃႈ ဢဝ်ႁႅပ်ႈဝၢၼ်ၼႃႇၶႃႈ။ ၶႃႈ ၽၵ်းသူမ်ႈတီႈၼႆႈၼႆႉ ဝၢၼ်ၼႃႇၼႃႇ၊ ၽၵ်းသူမ်ႈၶဵဝ် ႁဝ်းၵႆႉၵႆႉမႃးၵိၼ်ၼႃႇသေ မိူၼ်တင်းႁဝ်းမႃးသိုဝ်ႉၵုၼ်ႇၼႆႉ။ မႄႈ ဝၢၼ်ၼႃႇ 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 ဝၢၼ်ၼႃႇ။ ၵၼ်မႃးၵိၼ်ၶဝ်ႈသွႆးတီႈၼႂ်းၵၢတ်ႇၶႃႈ။